ဢမ်ႇလႆႈပႆၽႅဝ်ၼႂ်းႁိူၼ်း ယႃႇပွင်ထိူင်းပွင် တလဵဝ်တႄႉၵေႃႈ တေၸွႆႈသူသူတွင်းပၼ် ဢမ်ႇဝုတ်ႈလွႆလႆႈၼႃႇ။ သင်ဝႃႈဢဝ်ၵႃႈၼႆႉၵႂႃႇၼႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇသွင်တႅင်းၵေႃႈ ၸင်ႇႁႂ်ႈမၼ်းယွပ်ႇ ၸင်ႇႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈၵၢင် ယၢၼ်ႇၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸင်ႇႁႂ်ႈမၼ်းလႆႈ ၶႆႈသင်ၵေႃႈ ၸင်ႇႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸင်ႇႁႂ်ႈမၼ်းဢွင်ႇ ၶွင်တလဵဝ်ၼႆႉ ႁဝ်းၸွႆႈသူသူတွင်း ႁႂ်ႈယွင်ႈၵွင်ႈၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃးသမ်ႉၼႄၽႃႈလင် ဢၢႆႈၵူၼ်းၼႃႈယွင်ႈ ႁဵတ်းၼႆၼႃႇ ၶၢၼ်ႉၸႂ်ၵမ်းၶႃႈ ၼႆၵေႃႈ ႁၢၵ်ႈၶၼ် သဝၢတ်ႇတီႇၶႃႈ ၶႃႈၼႃႇ ႁဵတ်းၼႆ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တွင်းဢဝ်သၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လိူင်ႈတေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႇၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးၸုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင်တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်လႄႈၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်းၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈတူဝ်တွၼ်း။ သင်ဝႃႈၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈတေၸၢတ်ႈတဵၼ်း တီႈၵႆႉထွင်ႇတႆး သင်လႆႈမီးၸူႉၵိုၼ်း လပ်းငိုၼ်း လိူင်ႇၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်းၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်ၵဝ်ႇ ယွၼ်ႉလႆႈၶုတ်းၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ တႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽွင်ႈပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်း ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူၼ်းၼႃႇၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႆႈဢဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႈ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ႁႂ်ႈၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ သူဝ်ႇၶိုၼ်ႈ မၢၵ်ႇဢိုၼ်ႇလႅၵ်ႈၶမ်ၶူင်း ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်လႅင်ပိူၼ်ႈမႃးသူင်ႇ ယၢမ်းမိူဝ်ႈသုၼ်ႇႁၢဝ်ႈလီ 2-3 ပီၶိုၼ်ႈလႆႈ ယၢမ်းမိူဝ်ႈသိူဝ်တိုၵ်းဝႅၼ် ပၢင်တၢႆလႅၼ်ဢမ်ႇလႆႈ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း ၺႃးယၢမ်းၵႅၼ်ႇ ပိူၼ်ႈလႅၼ်ၵေႃႈၸဵဝ်းယုမ်ႇ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်ၶူင်းပဵၼ်မၢၵ်ႇဢိုၼ်ႇ ၺႃးၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ ယၢမ်းမိူဝ်ႈၵႂၢင်တိုၵ်ႉမူပ်ႉ ယုင်ႈၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ် ၸဝ်ႈၸၢင်ႇ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ PANKAO ၶႃႈ။ ၵုမ်ႈၵွမ်ႈၼွမ်းဝႆႈ တူင်ႉတၵ်ႉထိုင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉထွမ်ႇယိၼ်း ၸႃႉၵႃႉၸႅၵ်ႇမႅင်ႇ ၽႄႈသျႄး ၼဵတ်ႉတိတ်းတၢမ်းၵၼ်ဝႆႉယူႇ တၢင်းလႅင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပႃးၶႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉ ၸႃႉၵႃႉၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ၶႅၼ်းတေႃႈ ၵုသူဝ်ႇၽွၼ်းလီ တီႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးပိင်ႇၺႃႇသီႇ တၢင်းႁူႉတၢင်းမေႃ တၢင်းႁူႉတၢင်းလႅတ်း တႃဝုၼ်ႇပုၼ်ႈၽွၼ်း တၢင်းယူႇလီတၢင်းမၢၵ်ႈမီး တႃႇတီႈတေႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉတႆး မီးသႅင်ၽႆးထွင်ပိူင်ပၼ် တၢင်းပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈၼႂ်းတၢင်းတီႈလီ ၶတ်းၸႂ်ၵျူဝ်းၸႃး တႃႇတီႈတေဢဝ်တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိုင်ပင်းလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉ လႆႈၵမ် လႆႈၼပ်ႉယမ် လႆႈၵူဝ်းၵႆႇ ဝိၼ်ဝၢႆႇ တူၵ်းယူႇၸွမ်းၽႃႇသႃႇ ဝၢၼ်ႈမိူင်းလႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေး ဢယေးယႂ်ႇ တႃႇဝုၼ်ပုၼ်ႈၽွၼ်း ၵူၼ်းၼႂ်းမိူင်းၶူင်းၵၢင် တေယူႇၵႂႃႇၵိၼ်ၵႂႃႇ ၼႂ်းလူၵ်ႈလေႃးၵႃႉ ဢမ်ႇဝႃႈ လေႃးၵီႇယ လေႃးၵုတ်ႉတရႃႇ ၸိူဝ်းၸႃႉမီးတၢင်းယဵၼ်ငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၶမ်ႇၽႃႇလေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ မီးၽႃႇသႃႇ မီးသႃႇသၼႃႇ မီးၽိင်ႈထုင်း ယူႇၼႂ်းမၢၵ်ႇႁူဝ်ၸႂ် တၢင်းပဵၼ်ၵူၼ်းယဝ်ႉၵေႃႈ ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းၵေႃႈ ၶိုၼ်ႈယႂ်ႇတူဝ်ႈတွၼ်း မီးတၢင်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပဵၼ်ပုၼ်ႈၽွၼ်းလီၼႃႇ ၶတ်းၸႂ်ၵျိူဝ်းၸႃး ပိုၼ်ၽႄႈပျႃးၼႄ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ပွင်ၸႅင်ႈလႅင်းပၼ်လႆႈ မီးတၢင်းမဵတ်ႉတႃႇတြႃး ၵျိူဝ်းၸႃး တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းလႆႈ တၢင်းၼႃႈၾဵတ်ႉပုၵ်ႉ တႆးထႆး 198 မႅတ်ႉသဵတ်ႉၸႃႇ တႆးထႆး 198 ၵေႃႈလႆႈ၊ တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၵေႃႈလႆႈ PANKAO ၽႃႇသႃႇဢင်းၵိတ်ႉၶႃႈ။ တၢင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO။ ဢမ်ႇၼၼ်ၵေႃႈ တၢင်းလၢႆး တီႈမၢႆၾူၼ်းၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးဢဝ်မၢႆၾူၼ်းၶၢဝ် ပေႃႈၸေးလေး သႂ်ႇၼႂ်းၾူၼ်းၶွင်ႁဝ်းယဝ်ႉၼႆၵေႃႈ တၵ်းတေလႆႈပဵၼ်တႆးၵေႃႉၵၼ်ၵမ်းလဵဝ်ၶႃႈ။ ဢမ်ႇၼၼ်ၵေႃႈ ႁိပ်ႈၼႅတ်ႈဢေႃႈ ပေႃႈၸေးလေး ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ၊ ၵႂႃႇတီႈၼၼ်ႈ ဢမ်ႇတၼ်းၶိုတ်းၶႃႈ၊ ၵႂႃႇတီႈၼၼ်ႈ ၵူဝ်ပီႈၼွင်ႉတႆး ဢမ်ႇတၼ်းလႆႈ။ တေမီးတၢင်းမဵတ်ႉတႃႇ ၵျိူဝ်းၸႃး ၸဵဝ်းၼႅတ်ႈ ပွင်ၸႅင်ႈလႅင်းပၼ်ၵေႃႈ တွႆႇသၢႆမၢႆၾူၼ်း တီႈမၢႆၾူၼ်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈၼေႃႈ။ ၵႂႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈၶႃႈ၊ ပုၵ်ႈၸေႃႇမႃး တေတႆႈဝၼ်းလႂ်လီၶႃႈ၊ တေသိုဝ်ႉလူတ်ႉလႃးၵႃးၶီႇမႂ်ႇ တေၶၢႆႉတီႈယူႇ ပေႃႈၸေးလေး တေႁႅၵ်ႈလူင်းၼႃႈၵၢၼ်မႂ်ႇဢေႃႈ။ လုၵ်ႈဢွၼ်ႇၶဝ် တေသိုဝ်ႉသႅင်သိုဝ်ႉၶမ်းဢေႃႈ လႆႈၶႃႈၼေႃႈ။ တူၺ်းဢူဝ်းတွင်ႈထၢမ် တိုင်ပၢင်လႆႈ တီႈမၢႆၾူၼ်း တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်လႆႈ တၢင်းဢွၼ်ႊလၢႆႊ တီႈပဵၼ်သၢႆၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်း မႃးႁူပ်ႉထူပ်းယၢမ်းမိူဝ်ႈၼႆႉၵေႃႈ လွမ်မုၼ်တူၼ်ၸႂ်ပၼ်ၶႃႈ။ ၼင်ႇတီႈလႆႈတုၵ်းယွၼ်းၵၼ်ၶႃႈ ယွၼ်းၵႂၢမ်းၼၢင်းယွတ်ႈမိူင်းဢေႃႈ လွမ်မုၼ်တူၼ်ၸႂ်ပၼ်ယဝ်ႉၶႃႈၼေႃႈ။ ၸိုဝ်ႈဝႃႈ ၼွင်ႉႁၵ်ႉပီႈၵေႃႉလဵဝ်ၶႃႈ။ တၢင်းပဵၼ်ၵူၼ်းၸၢႆးၶႃႈ ၸိူဝ်းၸႃႉပိူၼ်ႈလီဢၢႆတေႃႇ ဝူတ်ႈတေႃႇၵၢမ်ႇတေႃႇ တၢင်းမိူၵ်ႈတၢင်းလိူင်ႇ မီးႁိရိဢေႃးတပ်ႉပ ယူႇၼႂ်းပၢႆးပိင်ႇၺႃႇ ယူႇၼႂ်းၵၢမ်ႇၸတႃႇဝႃႇသၼႃႇ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈယဝ်ႉၵေႃႈ ပိူၼ်ႈပၢတ်ႉထၼႃႇ တႃႇတီႈတေလႆႈ မေးတီႈလီလီၶႃႈ ၼၢင်းယိင်းတီႈလီလီလူး။ ပေႃးပိူၼ်ႈၺႃးၼၢင်းယိင်းၼင်ႇၼႆ ၼွင်ႉႁၵ်ႉပီႈၵေႃႉလဵဝ်ၼႆႉ ဢမ်ႇဝႃႈယၢၼ်ၵၼ် ပဵၼ်ဝၼ်းဝူင်ႈလိူၼ်ပီသေတႃႉၼႆၵေႃႈ တၢင်းလီတီႈမီးၶတိသဵတ်ႈၸႃႇတေႃႇၵၼ် ပိူၼ်ႈၵေႃႈမီးတၢင်းသိုဝ်ႈယူဝ်းတေႃႇၵၼ်ၶႃႈ။ မၼ်းပဵၼ်ပုၼ်ႈၽွၼ်းလီ ထိုင်လႆႈလွမ်မုၼ်တူၼ်ၸႂ်ပၼ်ၶႃႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ပၢၼ်ဢွၼ်လႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉမႃးၵေႃႈ ၺႃးပဵၼ်ၽူဝ်ၽဵတ်ႇမေးၽီတေႃႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တၢင်းတီႈလီၼႆႉ ၽူဝ်လၢတ်ႈမဵဝ်း မေးလၢတ်ႈမဵဝ်း ၽူဝ်ႁဵတ်းမဵဝ်း မေးႁဵတ်းမဵဝ်းၼႃႇ မၼ်းၵႂႃႇၼႂ်းသဵၼ်ႈတၢင်းလဵဝ်ၵၼ်ၶႃႈၼေႃႈ။ လၢတ်ႈတေႃႇၵၼ်ၼႆႉ မိူၼ်ၼင်ႇၵႂၢႆးတေတေႃးၵၼ်ၼႆႉ ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼၼ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတိုၵ်ႉပဵၼ်ယူႇၵေႃႈ ပႅတ်ႈႁေၶႃႈ ဢမ်ႇပဵၼ်ပုၼ်ႈၽွၼ်းလီ ႁဵတ်းၶီႈတွၵ်ႇၶီႈတမ်ၵၼ်ဝႃႈ ၵိၼ်လႃႇထႃႈပွင်ႁင်းၵၼ်ဝႃႈ မၼ်းဢမ်ႇၸႂ်ႈပဵၼ်ပုၼ်ႈၽွၼ်းလီၼေႃႈ။ ယုမ်ႉယုမ်ႉယႃႉယႃႉ သူပ်းမေႃဢႃႈ ၼႃႈမေႃယုမ်ႉတေႃႇၵၼ် ၶုၵ်းၸႂ်လႆႈၶႆႈၸႂ်ထိုင် ႁႄႇလူဝ်ႇ မိူဝ်ႈၶႂ်ႈလႆႈၵၼ်ၼႆႉ မွင်ၵေႃႉ ပေႃးဢမ်ႇတၼ်းဢၢပ်ႇၼမ်ႉ ပီႈၼွင်ႉႁဝ်းၶႃႈ ၵူဝ်ဢမ်ႇလႆႈၵႂႃႇလႄႇသၢဝ် ပီႈၼွင်ႉႁဝ်းၶႃႈ။ ၼၢင်းယိင်းမွင်ၵေႃႉ ပေႃးဢမ်ႇလႆႈတႃးမႄႈ ပေႃးဢမ်ႇလႆႈတႃးမုၼ်ၽွင်သၼပ်ႉၶႃႈ ၵူဝ်ဢမ်ႇလႆႈၵႂႃႇၺႃးပိူၼ်ႈၼႂ်းပွႆး မၼ်းမီးမႃးလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေၽိတ်းတေမေႃးမေးၵၼ်ၵေႃႈ တေလႃႇတေထႃႉတေထုပ်ႉပေႃႉႁႅမ်ယၢၼ်ၵၼ်ၵေႃႈ တေသိုင်ႇၵိၼ်သိမ်းၵိၼ်တေႃႇၵၼ်ၵေႃႈ ၶုၵ်းၶူၼ်ႉဝူၼ်ႉ ထိုင်မိူဝ်ႈတိုၵ်ႉၶႂ်ႈလႆႈၵၼ်ၶႃႈ။ ၵူၺ်းၼႃႇ ၵူၼ်းႁဝ်းယူႇၸွမ်းၵၼ်မႃးလူး မိူဝ်ႈပူၼ်ႉမႃး မၼ်းႁၢင်ႈလီလႅပ်ႈလဝ်း ၶၢဝ်သလွတ်ႇ ၵွတ်ႇၵေႃႈဢမ်ႇဢိမ်ႇၸၢၼ်ႈ ၸိူဝ်းၼႆႉ။ ၵူၺ်းၼႃႇ ပေႃးလႆႈမီးလုၵ်ႈမီးလၢင်းမႃး ဢၢႆတူဝ်ၵေႃႈမီးၶိုၼ်ႈမႃးဝႃႈ မၼ်းဢမ်ႇယၢမ်ႈဢုတ်း ဢမ်ႇယၢမ်ႈပီး မိူၼ်ပုင်းတလမ်ႇ မၼ်းၵေႃႈတေဢုတ်းတေပီးၶိုၼ်ႈမႃး။ မၼ်းပဵၼ်ထမ်ႇမတႃႇ ဝတ်ႉတသင်ႇသရႃႇ ပၢၼ်ၵူၼ်းႁဝ်းလူး။ ပေႃးၸိူင်ႉၼင်ႇၼၼ် ဢမ်ႇဝႃႈ တေယွမ်တေပီး တေမီးတေၽၢၼ်ဝႃႈ မိူင်းၶူင်းၵၢင်ၼႆႉၵေႃႈ လူဝ်ႇၼပ်ႉယမ်တေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈၶႂ်ႈလႆႈၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ၸမ်တေၶဝ်ႈဝႃႇယဝ်ႉဢႃႈ မိူဝ်ႈၼႆႉ 13 ၶမ်ႈၼေႃႈ။ ၸူမ်းၸွမ်းၶႃႈ တီႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉၵၼ် တႃႇတီႈတေၵူဝ်းၵႆႇတႆႈ။ မိူဝ်ႈၼႆႉ ၽႂ်ၸပ်းတဵၼ်းၸႂ်ၸွင်ႇလႆႈ လႆႈဢေႃႈ။ မိူဝ်ႈၼႆႉ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း တၼင်းလႃႇ ဝၼ်းၸၼ် ထီႉ 27 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉ တႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉယဝ်ႉၼႃႇ တေၶဝ်ႈဝႃႇပွၵ်ႈတႃႇႁူး ဝၼ်းပုတ်ႉတီႈ 29 ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ တၢင်းတိမ်ႇလီတူၵ်းသႂ်ႇ ယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမွၼ်ႇၼမ်ႉလူင် လီငိူင်ႉဝႄႈၶႃႈ။ ၽူဝ်တေၵႂႃႇ မေးတေႁၢမ် မေးတေၵႂႃႇ ၽူဝ်တေသီး ၵွပ်ႈပိူဝ်ႈပဵၼ်ပုၼ်ႈၽွၼ်း တၢင်းမၢၵ်ႈမီး ၸီးပွႃးယေး တၢင်းၽူဝ်တၢင်းမေး ပိူၼ်ႈလႄႇၵၼ်ၵႂႃႇ ဢွၵ်ႇတႃႇပႆတၢင်းၵႆ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ လီငိူင်ႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဢေႃႈ။ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉ ႁႅၵ်ႈႁဵတ်းႁႆႈၼႃးသူၼ် မိူဝ်ႈၼႆႉ။ ၽီၵိၼ်ပဵတ်းၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ် ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယဝ်ႉၵေႃႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လမ်ဢဝ်ထူၼ်ႈ လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၸၢင်ႉၵႅဝ်ႈၸၢင်ႉၶမ်း မႃးထိုင်ႁိူၼ်းထိုင်ႁူင်း ႁဵတ်းႁႂ်ႈတၢင်းယူႇလီႁဝ်း တၢင်းမၢၵ်ႈမီးႁဝ်း တေၼမ်လိူင်ႇၶိုၼ်ႈၵႂႃႇၼႃႈ။ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းပႃးထႅင်ႈ ပဵၼ်ဝၼ်းၵုင်ႇယႂ်ႇၶႃႈ ၵုင်ႇၵူၼ်းမုၼ်ႁဝ်း ၶွင်ႁဝ်း ၼင်ႇႁိုဝ် ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ တေၼပ်ႉယမ်တေၵူဝ်းၵႂၢႆႇတေႃႇႁဝ်း ႁဝ်းတေဢွၼ်ႁူဝ်ထူဝ်းတၢင်း ႁဵတ်းႁႂ်ႈၼႃႈႁိူၼ်းလႄႈၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေႁိူဝ်ႈႁိူင်းတူဝ်းတွၼ်း သုတ်းတွင်းတိူင်ႇၶႃႈ။ မိူဝ်ႈၼႆႉလႆႈလီၼႃႇၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်လႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈလႆႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႂၢႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းၶဝ်ႈဝႃႇ ၵႂႃႇတႆႈၵၼ် ၼႂ်းဝၼ်းပွၵ်ႈတႃႇႁူး ဝၼ်းပုတ်ႉတီႈ 29 ၼႂ်းလိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပေႃးၵႂႃႇၵျွင်းၵၢင်ၼႂ်ၵေႃႈ တႆႈၵၢင်ၶမ်ႈ၊ ပေႃးၵႂႃႇၵျွင်းၵၢင်ၶမ်ႈၵေႃႈ တႆႈၵၢင်ၼႂ်။ ၵူၺ်းၼႃႇဝႃႈ ဝၼ်းသိၼ်ဝၼ်းၽြႃးလိူၼ်မူၼ်းၼၼ်ႉ ထုၼ်းတၢင်းဝၼ်း ဝၼ်းၶဝ်ႈဝႃႇ ပၢႆဢမ်ႇပေႃးၶႅမ်ႉလီၼႃႇ။ ၵွပ်ႈပိူဝ်ႈဝႃႈ ပီၼႆႉ ဝၼ်းၶဝ်ႈဝႃႇလိူၼ် 8 မူၼ်း ၺႃးဝၼ်းပွၵ်ႈတႃႇႁူး ဝၼ်းပုတ်ႉၼႆလႄႈ ပုတ်ႉထၵေႃးတမၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ ဢွင်ႇမႅၼ်ႈၸၼ်ႉၶၼ်း ဢရႁၼ်ႇတႃႇ ၸဝ်ႈႁဝ်းတေၵျွၵ်ႉမႃးၵျွတ်ႈပႃး သူးတွင်းတိူင်ႇ ၵၢဝ်ႇထိုင်ၼႃႇမၸိုဝ်ႈသဵင်ၸဝ်ႈႁဝ်းသေၵမ်းၶႃႈၼေႃႈ။ ပေႃးၼင်ႇၼၼ် ဝၼ်းလိူၼ်မူၼ်း ၺႃးဝၼ်းပွၵ်ႈတႃႇႁူး ဝၼ်းပုတ်ႉၶႃႈၼေႃႈ။ ႁဝ်းၶႃႈတေတႆႈၵေႃႉၸုမ်ႇၸုမ်ႇၸွင်ႇလႆႈ၊ တႆႈၵေႃႉၸုမ်ႇၸုမ်ႇၵေႃႈ သမ်ႉၶႅၼ်းလီၶႃႈ၊ တေပွင်လေႃးၵၼ်ၵေႃႈ လႆႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႉ ႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵႆႇတႆႈ တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ်ၶႃႈ။ ႁဝ်းၶႃႈ သြႃႇသမႃးၵဵဝ်ႇၸႃး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၵူႈၵႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ သၼ်ႇတႃႉၵၢင်ၸႂ် တီႈပၢတ်ႉထၼႃႇ တီႈႁဝ်းၵႂႃႇပူႇၸေႃႇၶွင်တႄႉတႄႉမႃးတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ၶေႃႈသူးယွၼ်း တုၵ်းယွၼ်း ၶေႃႈဢထိထၢၼ်ႇ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၸဵဝ်းႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃး ၼင်ႇႁိုဝ်တေၸဵဝ်းဢွင်ႇပွင်ဝႃႈ ႁႂ်ႈပူႇၸေႃႇၶွင်တႄႉတႄႉ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင်ห์ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းယဝ်ႉၶႃႈ ၶိုင်ပွင်ပၼ်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၶိုင်ပွင်ပၼ်ယဝ်ႉ ၽယွင်းလႄႈလပ်းၽွႆႈ တီႈဝဵင်းၵုမ်ၵၢမ်ၼေႃႈ။ ၸိူဝ်းၸႃႉတေပၢင်းမဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပၢင်းၶိုၼ်ႈၵူဝ်းၵႂၢႆႇ တီႈၶဵင်ႇၽြႃးၼႂ်းႁိူၼ်း ၼႂ်းလူတ်ႉလႃးၵႃးၶီႇၸႃႉၸိူဝ်းၼႆႉၶႃႈ။ ၸိူဝ်းၸႃႉမီးပၢၼ်ႉမီးၽိူၼ် ၽိူၼ် 5 ၽိူၼ် 8 ၼႆၵေႃႈ ႁၢင်ႈႁႅၼ်း ဝၼ်းမိူဝ်ႈၽုၵ်ႈၼႆႉၶႃႈ။ ႁၢင်ႈႁႅၼ်းယဝ်ႉၼႆၵေႃႈ ၽိူၼ် 5 ဢူတ်ႇ မွၵ်ႇ 5 ဢူတ်ႇၶႃႈ။ ၽိုၼ်ပႅတ်ႈ ဢူတ်ႇမွၵ်ႇပႅတ်ႈ ဢူတ်ႇၶႃႈ။ ယဝ်ႉၵေႃႈ ၼႂ်းၵႄႈၵၢင်ၼၼ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး 16 ၵူပ်ႉ ပီႈၼွင်ႉႁဝ်းၶႃႈ။ တဵၼ်းၽယွင်းတႅင်ႇႁိူဝ်ႈလႅင်း သီၶၢဝ်သွင်လႅမ်ႈ ၼိုင်ႈၵူပ်ႉ ပီႈၼွင်ႉႁဝ်းၶႃႈ။ မဵတ်ႉပုင်ႁၢင်ႈ ယူႇၼႂ်းၵႄႈၵၢင်ၼၼ်ႉလႄႈ ပေႃးဝၼ်းလိူၼ် 8 မူၼ်း ပွၵ်ႈတႁူး ဝၼ်းပုတ်ႉ ထီႉ 29 မိူဝ်ႈၽွင်းယၢမ်းဢႃႇယုင်ႇၶိုၼ်ႈၵၢင်ၼႂ်ၵေႃႈ ပၢင်းၶိုၼ်ႈၵူဝ်းၵႂၢႆႇ သူးတွင်းတိူင်ႇၶႃႈ။ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းယၢမ်ႈၵူဝ်းၵႂၢႆႇၼႂ်းပၢၼ်ႇၽိုၼ် ယဝ်ႉၵေႃႈ ၽယွင်းတႅင်ႇၼိုင်ႈၵူပ်ႉ ႁိူဝ်ႈလႅင်းၼၼ်ႉ ႁဝ်းၵေႃႈဢဝ်တႆႈတီႈၸဝ်ႈတီႈ လႆႈလီၼႃႇၶႃႈ။ ဝၼ်းပိၼ်ႇလၢႆးပၢၼ်ႇၽိုၼ် ၼႂ်းၽွင်းယၢမ်းၶဝ်ႈဝႃႇ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပရၢတ်ႉထၼႃႇ တႃႇတေလႆႈဢွင်ႇမႅင်ႇ တၢင်းယူႇလီ တၢင်းမၢၵ်ႈမီး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး လွင်ႈၼႃႈႁိူၼ်းတႃယေး လွင်ႈတၢင်းမၢၵ်ႈမီး ၸီးပွႃးယေး တၢင်းၽူဝ်တၢင်းမေး သူးတွင်းတိူင်ႇၶႃႈ။ တီႈႁဝ်းယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉၶေႃႈဢထိတ်ႉထၢၼ်ႇ တေဢမ်ႇလႆႈၽိတ်းပိူင် ႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢမ်ႇလႆႈထုပ်ႉပေႃႉႁႅမ်ငႅၼ်းဢဝ်ၽႂ်လႂ် တႃႇႁဝ်းတေလႆႈမၢပ်ႇမႂ်ဢဝ် ဢုတ်ႉၸႃႇပိတ်ႉၸေးပိူၼ်ႈၵေႃႈယဝ်ႉ တၢင်းယူႇလီမၢၵ်ႈမီး ၼႃႈၵၢၼ်ငိုၼ်းၶမ်းၵေႃႈယဝ်ႉ ဢတိၼ်ႇၼႃႇတႃႇၼႃႇ ဢမ်ႇလႆႈၵူတ်ႉဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလႆႈပႅတ်ႉလႅၼ် ဢမ်ႇလႆႈယႃႉတဝ်ႇၵဝ်း ႁႂ်ႈပိူၼ်ႈလႆႈတူၵ်းတၢင်းလူႉသုမ်းၵေႃႈယဝ်ႉ ၵႃႇမေႇသု ဢမ်ႇလႆႈၵူတ်ႉဢဝ်ၽူဝ်ဢဝ်မေး သေႃႇသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈၵေႃႈယဝ်ႉ မုသႃႇဝႃႇတ ဢမ်ႇလႆႈၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်းပႅတ်ႉလႅၼ် ဢမ်ႇလႆႈလႅၼ်ၵိၼ်ၼင်မႄႈမူတ်ႉ ၵူတ်ႉၵိၼ်ၼင်ပူႇၽၢမ်း ၼၼ်ႉၵေႃႈ ပိူဝ်ႈဢမ်ႇလႆႈႁိူင်းၵိူင်းၼႂ်းၶေႃႈ မုသႃႇဝႃႇတ သုရႃႇမေႇရယ ဢမ်ႇလႆႈသေႃႇသူၼ်း ႁႂ်ႈပိူၼ်ႈလႆႈၵိၼ်သုရႃႇပီႇယႃႇ ၼမ်ႉမဝ်း သီႇလိၵ်ႈမေႃႇယႃႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ သူးတွင်းတိူင်ႇၼေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝၼ်းလိူၼ်မူၼ်းၼၼ်ႉၶႃႈ ပၢင်းၶိုၼ်ႈၵူဝ်းၵႂၢႆႇဝၼ်းၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇလႆႈ တီႈဢၼ်ၼႆႉၶႃႈ ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ။ ၵႂႃႇတီႈၼႃႈၵျွင်းဝတ်ႉၽၼ်းတူၼ် တီႈဝၢၼ်ႈၽၼ်းတူၼ် ၵႂႃႇတီႈသႅင်ႇမႄႈၼၢင်းၼူင်း ယူႇတီႈၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ။ ႁဝ်းၵေႃႈတင်ႈၼႂ်းၽူင်း GPS ႁဝ်းဝႃႈ ဝတ်ႉၽၼ်းတူၼ်ယဝ်ႉၼႆၵေႃႈ GPS တေပႃးႁဝ်းၵႂႃႇ။ ပေႃးၵႂႃႇၺႃးၼႃႈၵျွင်းဝတ်ႉၽၼ်းတူၼ် တေမီးတၢင်းသၢမ်ၽႄ ဝၢႆႇၼႃႈၶဝ်ႈၵျွင်း သႅင်ႇမႄႈၼၢင်းၼူင်း တေယူႇၽၢႆႇသၢႆႉမိုဝ်း၊ ဝၢႆႇၼႃႈဢွၵ်ႇၵျွင်း တေယူႇၽၢႆႇၶႂႃမိုဝ်း ၼွၵ်ႈဝၢင်းၵျွင်း တီႈတၢင်းသၢမ်ၽႄၼၼ်ႉဢေႃႈ။ ပီႈၼွင်ႉသၼ်ပႃႇတွင်း တွင်းလႄႈၼေႃႈ လၢတ်ႈၼင်ႇၼႆၶႃႈ။ ပေႃးၵႂၢမ်းၺႃးၵေႃႈ တွႆႇသၢႆမၢႆၽူင်း တီႈမၢႆၽူင်းၶႃႈ ပေႃးၸေးလေးပၢၼ်ၵဝ်ႇလႆႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉလွႆလေႃႇ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ။ ပေႃးၵႂၢမ်းၺႃးပိူၼ်ႈၵေႃႈ တွင်ႈထၢမ်တီႈပိူၼ်ႈထၢႆႇဢေႇၵသၢၼ်ၼၼ်ႉၶႃႈ တီႈပိူၼ်ႈၶၢႆထီႇၼၼ်ႉၼေႃႈ တွင်ႈထၢမ်တီႈၼၼ်ႈၵေႃႈလႆႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ ပဵၼ်ၵူၼ်းတၼင်းလႃႇဝၼ်းၸၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇဝၼ်းၸၼ် ၼႂ်းၽွင်းယၢမ်းပီၵေႃးၸႃႇ 1388 ၶု ပီမႃႉပီၼႆႉ ပီၼႆႉၼၼ်ႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်း တီႈလီတီႈမျၢတ်ႈ တီႈထွတ်ႈတီႈမျၢတ်ႈၼႆလႄႈ ၸိူဝ်းၸႃႉမီးယိူင်းမၢႆ ဢဵၼ်ဢၼ်တၢၼ်ႇလီ 10 ပီ 20 ပီ ၸွင်ႇၵွႆႈထိုင် မၼ်းၵေႃႈတေၸႂ်ႉၶၢဝ်းယၢမ်းပွတ်းဢိတ်းၼိုင်ႈၶႃႈ တေၸဵဝ်းထိုင်ၽႂ်း။ ပေႃးၸိူင်ႉၼင်ႇၼၼ် ထိုင်ဝၼ်းလိူၼ်မူၼ်းမႃး ပေႃးလႆႈၵူဝ်းၵႂႆႇတႆႈၵေႃႈ သူးတွင်းတိူင်ႇၶႃႈ။ ယိူင်းမၢႆၼၼ်ႉ ၸမ်ၵႆႉတၢၼ်ႇလိူဝ်သေၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ၼင်ႇသၼ်ႇတၵၢင်ၸႂ် တီႈပၢတ်ႈထၼႃႇ တႃႇႁဝ်းၶႃႈတေၸဵဝ်းဢွင်ႇပွင်ႇဝႃႈ ၶေႃႈယွၼ်းသူးၼၼ်ႉ ႁႂ်ႈၸဵဝ်းႁွတ်ႈၸဵဝ်းၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸမ်ႉ ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ သူးတွင်းတိူင်ႇ ပွၵ်ႈတႃႇႁူႉ ဝၼ်းပုတ်ႉ ထီႉ 29 လိူၼ် 8 မူၼ်းဝၼ်းၶဝ်ႈဝႃႇၼႆႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်ၼေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမုင်ႈမိူင်းၶႃႈ ၵႂႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ်ၵေႃႈ ပီႈၼွင်ႉတၢင်းၵွင်းမုင်ႈမိူင်း ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉၶွင်လိပ်းၶွင်ၶဵဝ် ဝၼ်းမိူဝ်ႈၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉၼေႃႈ။ တေဢဝ်မိူဝ်ႈၽုၵ်ႈၵႂႃႇ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းပႅတ်ႇၼႆလႄႈ ဢမ်ႇလီလဵင်ႉၸဝ်ႈတီႈ။ ၵူၺ်းၼႃႇ ပေႃးလဵင်ႉၼႂ်းဝႃႇၵေႃႈ ယွၼ်းႁႂ်ႈလႆႈပဵၼ်မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်း။ ၶိူဝ်းတႆးႁဝ်း ပိူၼ်ႈလဵင်ႉၵၼ် လဵင်ႉၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၸူမ်းၼႃႇ တီႈပေႃႈၸေးလေး ၶႂၢၵ်ႈဝႆႉပၼ်ထႅင်ႈၼိုင်ႈတီႈ ပီႈၼွင်ႉမႄႈလိမ်းမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇၵေႃႈ ပုၵ်ႈၸေႃႇလႆႈယူႇၶႃႈ။ ဢမ်ႇၼၼ် ပေႃးၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈၼႄႇ ၵႂႃႇယဝ်ႉပိၵ်ႉသႅင်ႇ ၵႂႃႇယဝ်ႉပိူၼ်ႈပိၵ်ႉသႅင်ႇ ႁဝ်းဢမ်ႇတၼ်းၶိုတ်း ၵႂႃႇယဝ်ႉသဵင်ႈပႅတ်ႈမူတ်းပႅတ်ႈၼႄႇ ၸႃႉၸိူဝ်းၼႆႉၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ ပူၼ်ႉၵႂႃႇထႅင်ႈဢိတ်းလဵဝ်ၶႃႈ ၵႂႃႇၼႂ်းသဵၼ်ႈတၢင်းလဵဝ်ၵၼ်ၶႃႈ။ ၼႂ်းသဵၼ်ႈတၢင်းတီႈႁဝ်းယၢမ်ႈၵႂႃႇတၢင်းၸဝ်ႈမိူင်းမႄႈမႃးလႆႈ ၵႂႃႇထႅင်ႈဢိတ်းဢိတ်းယဝ်ႉ တေၺႃးႁူင်းႁဵၼ်းႁူင်းလိၵ်ႈ တေၺႃးၵျွင်း ၸိုဝ်ႈဝႃႈၵျွင်းႁူင်းႁဵၼ်း ပူၵ်ႇမိုဝ်းၶႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ တေၵႂႃႇၺႃးၼမ်ႉႁွင်ႈၶၼ်းၶွင်ၼၼ်ႉၶႃႈ။ မၼ်းတေမီးၶူဝ်ၶၢမ်ႈၵႂႃႇ ႁဝ်းၵေႃႈၶၢမ်ႈႁွင်ႈၼမ်ႉၶၼ်းၶွင်ၵႂႃႇယဝ်ႉ ၵူႈယုတ်ႈတေယူႇၽၢႆႇၶႂႃမိုဝ်းၶႃႈ။ ၸိုဝ်ႈသႅင်ႇလၢၼ်ႉမၢၵ်ႇမႆႇ မိၼိမၢတ်ႉၶႃႈ။ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶဝ်ႈသၢၼ်ၶႆႇၵႆႇ တီႈပိူၼ်ႈၶၢႆၶူဝ်းၵုၼ်ႇ ၸႃႉၸိူဝ်းၼၼ်ႉၶႃႈ။ ဝၢႆႇၼႃႈၵႂႃႇတၢင်းတူၵ်း တေယူႇၽၢႆႇၶႂႃမိုဝ်း ပူၼ်ႉႁွင်ႈၼမ်ႉၶၼ်းၶွင်ၵႂႃႇ ယူႇၽၢႆႇၶႂႃမိုဝ်းၶႃႈ။ ၵႂႃႇၼႂ်းသဵၼ်ႈတၢင်းလဵဝ်ၵၼ် တင်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇၼၼ်ႉ ၵႂႃႇပုၵ်ႈၸေႃႇတီႈမၢၵ်ႇမႆႇ မိၼိမၢတ်ႉ ပုၵ်ႈၸေႃႇလႆႈတီႈၼၼ်ႈထႅင်ႈၼိုင်ႈတီႈၶႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈဢေႃႈ။ ႁႄႇလူဝ်ႇၶႃႈ ပေႃႈၸေးလေးၶႃႈၼေႃႈ။ ဢေႃႈၶႃႈ။ ပိူင်သိုဝ်ႉႁိူၼ်းၼႆႉ တေသိုဝ်ႉဝၼ်းလႂ်လီၶႃႈပေႃႈ။ ပေႃႈလဵင်ႉၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းၸၼ်ဢေႃႈ။ ၸၼ်ၼၢင်းလႃႈ ဝၼ်းၸၼ်ၼႆႉၼေႃႈ။ ၸမ်ၸမ်ၼႆႉၵေႃႈ မီးဝၼ်းတီႈၼႆႉ ဝၼ်းတီႈ 24 ၼႆႉၵေႃႈ ၶႅမ်ႉၼႃႇၼႃႇ။ 24 ၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 ၼေႃႈ။ ဢေႃႈ ဢေႃႈ ဢေႃႈ။ တၢင်းလႂ်လႃႇလုၵ်ႈ။ ယူႇတၢင်းမႄႈဢွၼ်ႇၼႆႉၶႃႈ။ ဢေႃႈ မႄႈဢွၼ်ႇ မႄႈဢွၼ်ႇၼႆႉ ပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ ပႆၸေႃႇတီႈဝဵင်းၵုင်းၵၢင်းၶႃႈ။ ဢေႃႈ တႆးမႃးႁိုင်ယဝ်ႉၼႄလုၵ်ႈ။ ဢေႃႈ တွင်ႈႁႃမႃးတႆးၶႃႈ။ လီဢႃႈ လႆႈႁိူၼ်းလႆႈယေးၵၼ်ၵေႃႈ ၸူမ်းၸွမ်းဢဝ်ဝႃႈၼႃႇ။ ဢေႃႈၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 ၼၼ်ႉၼေႃႈ။ ၸႃႉတီႈမိူင်းလႂ်လႃႇလုၵ်ႈ။ ၸႃႉတီႈလၢင်းၶိူဝ်းၶႃႈဢေႃႈ။ ဝၢၼ်ႈလႂ်ၼႆႉ။ ဢေႃႈ ယူႇတီႈတၢင်းၼွၵ်ႈၼႆႉၶႃႈ တၢင်းၼႂ်းၵႄႈၵၢင်မိူင်းၼၢႆး တၢင်းလၢင်းၶိူဝ်းဢေႃႈ။ ဢေႃႈ ၸိုဝ်ႈဝၢၼ်ႈဢီႈသင်ၼၼ်ႉ။ ၸိုဝ်ႈဝၢၼ်ႈၼွင်ပဝ်းၶႃႈ။ ၼွင်ပဝ်းၼႆႉၼေႃႈ။ ဢေႃႈ ၵူၺ်းၼႃႇ မီးၼွင်ႁိုဝ်။ မီးၶႃႈဢေႃႈ မီးၼွင် မီးၼွင် ၼွင်လႅင်ၶႃႈၼႃႇ။ ဢေႃႈ ၼွင်ၸိုဝ်ႈဝႃႈ ၼွင်ပဝ်းၼႆႉၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈ။ ဝၼ်းထီႉ 29 ၼႆႉ ဝၼ်းၶဝ်ႈဝႃႇ ဝၼ်းလိူၼ် 8 မူၼ်း တုတိယ ဢၼ်ၼၼ်ႉၼေႃႈ။ ၸႂ်ႈယဝ်ႉဢေႃႈ ၸႂ်ႈယဝ်ႉၶႃႈ။ ၵႂႃႇပူႇၸေႃႇမႃးဝႆႉမိူဝ်ႈဝႃး ဢဝ်ဢၼ်ၼၼ်ႉၶႃႈ။ တေတၢႆၵၢင်ၶမ်ႈၼၼ်ႉ မွၵ်ႈလၢႆမူင်းၶႃႈၼၼ်ႉပေႃႈ။ ၸႂ်ႈ ၵၢင်ၶမ်ႈ 7 မူင်း 9 မိၼိတ်ႉ လႆႈလီဢေႃႈ။ ဢေႃႈ လႄႈၵေႃႈ လုၵ်ႈႁၢင်ဝၼ်းဢင်းၵၢၼ်း ၼႃႈၶၢင်ဝၼ်းၸၼ်ၼႆႉ တႆႈလုမ်းၵၼ်လႆႈယူႇၶႃႈၼေႃႈ။ လႆႈ လႆႈ မႄႈလႆႈလုမ်း ပဵၼ်ႁၢင်ႈ လိူတ်ႈၼိူဝ်ႉၸိူဝ်ႉၶိူဝ်းလဵဝ်ၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ႁႂ်ႈလုၵ်ႈ ႁႂ်ႈဝတ်ႉၽြႃးသိင်ႁေ ဢဝ်မိူဝ်ႈဝႃးၶႃႈ ယုတ်းငၢၼ်းၶႃႈ ၵႂႃႇလႄႇ ၵႂႃႇလူႇ ၵႂႃႇဝႆႈ ၵႂႃႇပူႇၸေႃႇတဵၼ်းမႃးပၢႆႈၼၼ်ႉၼႃႇ။ လီ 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 လီ။ လႄႈၵေႃႈ ဢၼ်လုၵ်ႈႁၢင်ႈတႄႉ တႅမ်ႈၼင်သိုဝ်ထႆးၵေႃႈလႆႈၶႃႈ ယွၼ်ႉၼၼ်ႉ လႆႈဢေႃႈ လႆႈဢေႃႈ လႆႈၶႃႈ လႆႈၶႃႈ တေႁႂ်ႈၶဝ်တႄႉ ၶဵၼ်လႅမ်ႈသီလိူင် သီၶၢဝ်ၶႃႈ တေၶဵၼ်လႅမ်ႈသီလိူင်ၼႆၶႃႈ ဝၼ်း ဝၼ်းၸၼ်ၶႃႈ ဝၼ်းၼႆႉ တႅမ်ႈတင်းသွင်လႅမ်ႈမႃးလုၵ်ႈ တႅမ်ႈတင်းသွင်လႅမ်ႈဢႃႈၼႃႈ။ ဢေႃႈ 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 ဢေႃႈ။ ၸိုဝ်ႈမႄႈတင်းလုၵ်ႈၼၼ်ႉ တႅမ်ႈသႂ်ႇတင်းသွင်လႅမ်ႈၼေႃႈ တႅမ်ႈတႄႇပၢႆၵႂႃႇတၢင်းငဝ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီၶႃႈ။ ၶႃႈပေႃႈ။ ယိၼ်းလီ။ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈၶႃႈ။ ၶေႃထၢမ်ဢိတ်းလူး။ ယူႇတၢင်းလႂ်ၶႃႈလႃႇၼႆႉ။ ယူႇလမ်းပုၼ်းဢေႃႈ။ ယူႇလမ်းပုၼ်း ၸႃႇတိမိူင်းလႂ်လႃႇ။ ၸႃႇတိမိူင်းယွၼ်း။ မိူင်းယွၼ်း မိူင်းယွၼ်း ယွၼ်းႁႂ်ႈသူး ယွၼ်းသူးႁႂ်ႈၶိုၼ်ႈယႂ်ႇတူဝ်းတွၼ်းၼႆၼႄႇ ၵေႃႈဝႃႈႁိုဝ် တေထၢမ်ဢီႈသင်လႃႇၼၼ်ႉ။ ၸႃႉထၢမ်ဝႃႈ မိူဝ်ႈၽုၵ်ႈၼႆႉ လဵင်ႉၸဝ်ႈတီႈၸွင်ႇလႆႈ။ ၶႅမ်ႉၼႃႇ 23 24 25 26 လဵင်ႉလႆႈလီၼႃႇဢေႃႈ။ ဢွၼ်တၢင်းတီႈတေၶဝ်ႈဝႃႇ လဵင်ႉၶွင်လိပ်းၶွင်ၶဵဝ်လႆႈၼေႃႈ။ ဢေႃႈ ဢေႃႈၶႃႈ။ ၵွပ်ႈပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉလမ်းပုၼ်းၼႆႉ။ ၸႃႇမတေဝီဢေႃႈ။ ၸႃႇမတေဝီ ႁူႉဝႃႈၼေႃႈ ႁူႉတီႈၼေႃႈ။ ဢေႃႈ ဢေႃႈ။ ၼႆႉ တႆႈမႃးႁိုင်ယဝ်ႉၶႃႈၼႄႇ။ တႆႈမႃးလႆႈ 4 ပီယဝ်ႉ။ ဢူဝ်ႈ လီ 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 ၵူဝ်းၵႆႇတႆႈတႃႇသေႇ ႁႂ်ႈယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်းၵၼ်ၼႃႈ။ ၸႃႉ ၼႃႈၶႃႈ ယိၼ်းလီ ၶႃႈ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင်ၶႃႈ ပေႃႈၸရေးၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင် ဢေႃႈၶႃႈ ၶႃႈ။ ဢေႃႈ တဵၼ်းပေႃႈၸရေးၶႃႈ တၢင်းမႄႈဝၢင်းၼႆႉ တေမီးၶႃႈပေႃႈ။ မႄႈဝၢင်း ၵႂႃႇတီႈၼႃႈၵျွင်းဝတ်ႉၽၼ်းတူၼ်ၼႃႇလုၵ်ႈ တီႈသႅင်ႇမႄႈၼၢင်း တီႈၼႃႈဝတ်ႉၽၼ်းတူၼ်ၼႃႇလုၵ်ႈ။ ၼႃႈဝတ်ႉၽၼ်းတူၼ်။ ဝတ်ႉၽၼ်းတူၼ် လုၵ်ႈယူႇဝၢၼ်ႈလႂ်လႃႇ မႄႈဝၢင်းၼႆႉ။ ဢေႃႈ ၶႃႈယူႇတၢင်း ဢၼ်ၼၼ်ႉၼႆႉၶႃႈ ၽူႈလီၶႃႈယူႇလမ်းပုၼ်း ၶႃႈယူႇတၢင်းၼွင်ယူင်း တၢင်းလွႆလေႃႇပုၼ်ႉပေႃႈၶႃႈ ၶႃႈမႃးတၢင်းမႄႈဝၢင်းၼႆႉ။ တၢင်းမႄႈဝၢင်း ၵႂႃႇတီႈၼၼ်ႈၼႃႇ တီႈတုင်ပီႇဢႃႈလုၵ်ႈ တုင်ပီႇ။ တုင်ပီႇ။ တုင်ပီႇ ၼႃႈဝတ်ႉၽၼ်းတူၼ် တီႈသႅင်ႇလၢၼ်ႉမႄႈၼူင်းၼႆႉၼႃႇ ယူႇၼႃႈဝတ်ႉ ဢေႃႈ ဢၼ်ၼႃႈၵျွင်းၼၼ်ႉၵမ်းလဵဝ်ဢႃႈ တင်ႈ GPS ၵႂႃႇတီႈဝတ်ႉၽၼ်းတူၼ်ၼၼ်ႉၼႃႇ။ ဢေႃႈ ဝတ်ႉၽၼ်းတူၼ်ၼႆႉၶႃႈၼေႃႈ။ ၽၼ်းတူၼ်လုၵ်ႈ။ ဢေႃႈ ၽၼ်းတူၼ်ၶႃႈၼေႃႈ။ ဢေႃႈ ဢေႃႈ ဝတ်ႉၽၼ်းတူၼ် ဢေႃႈ ယူႇတီႈၼႃႈၵျွင်း ဝၢႆႇၼႃႈဢွၵ်ႇၵျွင်း ယူႇၽၢႆႇၶႂႃၼွၵ်ႈဝဵင်းၵျွင်းၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၶႃႈ ဢေႃႈ။ သုင် ယိၼ်းလီၶႃႈ ၶႃႈ။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်ဟာ ယုံစားခဲ့ရရင် ဒါမျိုးမဖြစ်သင့်ပါ။ ရင်နှင့်ပွဲ ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွေ့ခဲ့လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူစဲမြစ် အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ သူမျိုးနဲ့ဝေးခြင်း ရှင်သခင် ဒါကို ချီးမြှင့်ပေးပါ။ ႁၼ်မီးယဝ်ႉတႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၸၢႆးမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းဢွၼ်ႇ သူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ်ၵူၼ်းလဝ်ႈၸႂ်ဢွၼ်ႇၼမ်။ ပီမႂ်းတွင်း ႁၼ်ႁၼ်တႄႉဢမ်ႇၸႂ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းၽူႈၵေႃႈဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉတႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်းမႂ်ႇသုင် ႁူမ်ႈၸူမ်းႁပ်ႉတွၼ်ႈၵူႈၸဝ်ႈၵူႈပႃးၶႃႈၼေႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတႃႉတၢင်းတႅမ်ႈတၢင်းႁွင်ႉ ၶွင်ၸိူဝ်ႉၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ဢမ်ႇထၢင်ႇလႆႈႁၼ်ၵၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၶႅၼ်ႇလူင်ႉလူင်ႉလႅၼ်ႇလႅၼ်ႇၵေႃႈတူၺ်းဢဝ်ၶႃႈ တႅမ်ႈၵေႃႈလႆႈႁွင်ႉၵေႃႈလႆႈၶႃႈ ၵႂၢမ်းတႆးၵေႃႈၶႅၼ်ႇထူၼ်ႈ ၵႂၢမ်းမၢၼ်ႈၵေႃႈၶႅၼ်ႇထူၼ်ႈ ၵႂၢမ်းၶႄႇၵႂၢမ်းထႆးႁွင်ႉလႆႈတင်းသဵင်ႈၶႃႈ။ ၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ ပိူၼ်ႈၵေႃႈလႆႈလပ်းတႃလိုမ်းမိူင်း ၵႂႃႇႁဝ်းပႅတ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈၼႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၵေႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ၸေႇတၼႃႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃႉတမ်း ပိုတ်ႇပိုတ်ႇ ပိုတ်ႇလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ မိူင်းၽၢင် ၶျႆးပရႃႇၵၢၼ် ပုၵ်ႉၸေႃႇလႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၶႃႈ။ ပီႈၼွင်ႉတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉၵၢင်ဝၼ်းၶႃႈ။ သိုဝ်ႉၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉဢေႃႈ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈလႄႇၵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉၺႃး ဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ်ၶႃႈၼေႃႈ။ ပဵၼ်တၢင်းၼပ်ႉယမ် ၵူဝ်ယမ် ၶွင်တူဝ်ၽႂ်ၸႂ်မၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈဢေႃႈ။ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼႂ်းသုၵ်ႈသိုၵ်းပိုၼ်း တီႈသြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်းၼႆႉၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃႉတမ်း ပိုတ်ႇပိုတ်ႇ ပိုတ်ႇလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၼႂ်းသုၵ်ႈသိုၵ်းပိုၼ်း လၢတ်ႈယူႇဝႃႈ လၢတ်ႈဝႆႉယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ်။ ၵၢင်ႇၼႆႉ ပေႃးႁဝ်းဢဝ်ပိုတ်းၼူၵ်ႉ ပိုတ်းၼူ ပိုတ်းသတ်း ပိုတ်းမၢၵ်ႇမႆႉ မွင်ပွၵ်ႈမၼ်းတိူဝ်ႉမၼ်းၺႃး။ ၵူၺ်းၼႃႇဝႃႈ ပေႃးႁဝ်းၶႃႈလႆႈဢဝ်ၵၢင်ႇၼႆႉ ပိုတ်းၶိုၼ်ႈၼိူဝ်ၵၢင်ႁၢဝ် တၵ်းတေလႆႈၶိတ်ႉတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းၶႃႈ မီးတၢင်းသတ်ႉထႃး မီးတၢင်းၸေႇတၼႃႇ ၸိူမ်ၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢၼ်လႂ် လႆႈၽိတ်ႈပၢင်းပုၵ်ႉၸေႃႇ ၶွင်တႄႉတႄႉမႃး ၵူဝ်းၵႆႇတႆႈ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ တီႈသြႃႇသမႃး ၶတ်းၸႂ်ၵျိူဝ်းၸႃးတႄႉတႄႉ ၽိတ်ႈပၢင်းၵႂႃႇဝႆႉပၼ် လႆႈမႃးပုၵ်ႉၸေႃႇ ၵူဝ်းၵႆႇတႆႈ တီႈႁဝ်းၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်း ၶႂ်ႈတွၼ်း ပုၼ်ႈၽွၼ်းလႆႈတုၵ်းယွၼ်း ဢထိထၢၼ်ႇ သူးတွင်းတိူင်ႇၼၼ်ႉ မွင်ၵေႃႉပၢတ်ႈထၼႃႇတၢင်းယူႇလီၵေႃႈ တေလႆႈႁူပ်ႉထူပ်းတၢင်းယူႇလီ၊ ပၢတ်ႈထၼႃႇတၢင်းမၢၵ်ႈမီးၵေႃႈ တေၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး၊ ပၢတ်ႈထၼႃႇတႃႇဝုၼ်ႇပုၼ်ႈၽွၼ်း တႃႇဝုၼ်ႇပုၼ်ႈၽွၼ်း လွင်ႈတၢင်းႁၵ်ႉ လွင်ႈတၢင်းပႅင်း ႁႂ်ႈထူပ်းႁူပ်ႉၺႃး ပေႃႈတီႈလီ မႄႈတီႈလီ လုၵ်ႈလၢင်းတီႈလီ ၸူႉႁၵ်ႉၵေႃႉတမ်းၸႂ်တီႈလီလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေလႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ တေလႆႈယုၵ်ႉယွင်ႈပႅတ်ႈ ပိၼ်ႇလၢႆႈတၢင်းပဵၼ်ယူႇ ႁႂ်ႈလီသေဢွၼ်တၢင်းသေၵဝ်ႇ။ ၶေႃႈသူးယွၼ်း ၶေႃႈသူးတွင်း ၶေႃႈဢထိထၢၼ်ႇ သူးတွင်းတိူင်ႇၵၼ်လႆႈ။ ဢၵျူဝ်းႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ ႁဝ်းတႆႈပၢတ်ႈၼႆႉ သူးတွင်းတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ သူးတွင်းလွင်ႈၼႃႈၵၢၼ်ၼႄႇ ႁဝ်းၵေႃႈသူးတွင်းပဵၼ်မဵဝ်းပဵၼ်မဵဝ်းၵႂႃႇ။ ဢမ်ႇၸႂ်ႈလႄႈဝႃႈ ပုၵ်ႉၸေႃႇတႆႈပွၵ်ႈလဵဝ် တေသူးတွင်းပဵၼ်ဢၼ်ပၢၵ်ႇမဵဝ်းႁဵင်မဵဝ်း ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ မွင်ၵေႃႉပီတင်းပီ ၽွၼ်းလီၵေႃႈဢမ်ႇလႆႈႁူပ်ႉထူပ်းၺႃးႁေပွၵ်ႈ။ မွင်ၵေႃႉပီတင်းပီ ဝၼ်းလႂ်လီ လိူၼ်လႂ်ထုၼ်း ဝၼ်းလႂ်မျၢတ်ႈ ပိူၼ်ႈၵေႃႈလႆႈၵူဝ်းၵႆႇတႆႈၵၼ် ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူတ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ၼၼ်ႉၶႃႈယဝ်ႉ။ ဢၵျူဝ်းၼမ်ႉတွၼ်းၵေႃႈ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းဝၼ်းၶဝ်ႈဝႃႇ ပွၵ်ႉတႃႇႁူး ဝၼ်းပုတ်ႉ ထီႉ 29 ယႃႇပေလႆႈၵၢတ်ႇလႆႈၵျႃႉ 1 ပီမီးၼိုင်ႈပွၵ်ႈ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တူဝ်ၽႂ်ၸႂ်မၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈတႆႈပၼ်လုၵ်ႈလၢင်း လုၵ်ႈလၢၼ် လုၵ်ႈလၢင်းတႆႈပၼ်ပေႃႈပၼ်မႄႈ ၸိူဝ်းၸႃႉယူႇယၢၼ်ၵႆၼႄႇ ၸိူဝ်းၼႆႉၶႃႈ ၼင်ႇႁိုဝ်ႁဝ်းတေမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၼႂ်းပၢၼ်ၵူၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇလႆႈတၢင်းလၢၼ်ႇသွင်ဢေႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ ႁူၺ်ႈၶႆးသၼ်ၵွင်။ ယဝ်ႉၵေႃႈ မႄႈၸၢၼ်း ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပေႃးယူႇတွင်ႈၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇပုၵ်ႉၸေႃႇၵူႈၵႆႇလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉၵေႃႈ ပုၵ်ႉၸေႃႇတီႈမႄႈသူၺ်ႇဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ ၵႂႃႇပုၵ်ႉၸေႃႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေလႆႈႁၢင်ႈၶိူင်ႈၼုင်ႈၶူဝ်းလဵင်း ႁၢင်ႈႁႅၼ်းတူဝ် ၼင်ႇႁိုဝ်တေဢွၵ်ႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေၵႂႃႇပုၵ်ႉၸေႃႇတဵၼ်းမႃးဝႆႉတႂ်ႈလိူၼ်မူၼ်းဢေႃႈ။ လႆႈၶႃႈၼေႃႈ။ ယွၼ်းလိုဝ်ႈထႅင်ႈၵႅပ်ႉၼိုင်ႈၶႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈၽႄလိုဝ်းလင်ၵႂႃႇ ၵူႈတီႈၵူႈတၢင်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ လိူၼ်မႂ်ႇၼႆႉ ဝၼ်းလႂ်တႆႈတဵၼ်းလီၶႃႈပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း ဝၼ်းဢင်းၵၢၼ်း တႆႈလိူၼ်မူၼ်းၼႆႉၼႃႇလုၵ်ႈၼႃႇ။ ဢေႃႈ လိူၼ်မူၼ်းလႆႈၼေႃႈ။ လိူၼ်မူၼ်း ဝၼ်းထီႉ 29 ပုၵ်ႉၸေႃႇလႂ်မႃးလႃႇလုၵ်ႈ။ ၼမ်ႉမေႃႇ 20 ဝႃးၶႃႈ။ လႆႈ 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 ယူႇလီမၢၵ်ႈမီးၵၼ်ၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ ၸိုဝ်ႈဢွင်ႇၼႆႉၼႃႇ။ ၸိုဝ်ႈဢွင်ႇၼႆႉၼေႃႈ။ မၼ်းတေလႆႈၶိုၼ်ႈတူဝ်ပဵၼ်တူဝ်ဢ မၼ်းပဵၼ်ဝၼ်းဢၼ်ၼႆႉၼႃႇ မၼ်းပဵၼ်သြႃႇသမႃးၵဝ်ႇ ဢၢႆႈၵေႃႉၼႆႉမႃးၵိူတ်ႇၼႆႉၼႃႇ။ ဢေႃႈၶႃႈ။ ၸိုဝ်ႈဢွင်ႇၼႆႉ လၢႆလၢႆၵူၺ်း ၸိုဝ်ႈတႄႉၵေႃႈယဝ်ႉ ၸိုဝ်ႈလဵၼ်ႈၵေႃႈယဝ်ႉ ၸိုဝ်ႈၼႂ်းဝႂ်ၵေႃႈယဝ်ႉ ၸိုဝ်ႈဢွင်ႇၼႆႉၼႃႇ။ ဢေႃႈၶႃႈ။ ၸွင်ႇမေႃတႅမ်ႈႁိုဝ်။ မေႃ။ ၸိုဝ်ႈဢွင်ႇၼႃႇ။ ယဝ်ႉၵေႃႈ ဢၢပ်ႇလိူၼ်လႆႈဝၼ်းထီႉ 26 26 လႆႈဝၼ်းထီႉ 1 ၼႃႇ ၼႂ်းၼၢမ်ႇလုၵ်ႈဢွၼ်ႇၵေႃႉၼႆႉၼႃႇ။ ဢေႃႈၶႃႈ။ 26 လႆႈဝၼ်းထီႉ 1 ပေႃးပဵၼ်လႆႈၼႂ်းဝၼ်းဢၢပ်ႇလိူၼ်ၼၼ်ႉ ယႃႇပေမီးလဝ်ႈ သုရႃႇ ပီႇယႃႇ ၼမ်ႉမဝ်းသင်ၼႃႇ။ ဢေႃႈၶႃႈ။ ၼၼ်ႉၼႃႇ။ ၸႃႇတိမိူင်းလႂ်လႃႇၼႆႉလုၵ်ႈ။ ၸႃႇတိတၢင်းၼမ်ႉၸၢင်ဢေႃႈ။ ၼမ်ႉၸၢင် ဝၢၼ်ႈလႂ်လႃႇ ၼမ်ႉၸၢင်ၼႆႉ။ ဝၢၼ်ႈတၢင်းၵုင်းမူင်း ဝၢၼ်ႈၼွင် ဝၢၼ်ႈၶႃႈၼႆႉ။ ႁိမ်းမိူင်းၼၢႆးႁႃႉ။ ႁိမ်းမိူင်းၼၢႆးလိၼ်ၵေႃႈဝႃႈ ႁိမ်းဢီႈသင်ၼၼ်ႉ တၢင်းပိူၵ်ႇပူၼ်ႉၼမ်ႉၸၢင် မိူဝ်းတေၶၢမ်ႈထႅင်ႈသၢမ်ဝၢၼ်ႈၶႃႈၼႆႉ။ ဢေႃႈ တေၶၢမ်ႈထႅင်ႈသၢမ်ဝၢၼ်ႈၵွၼ်ႇၼေႃႈ။ ဢေႃႈ မီးပဵၼ်ဢိူင်ႇဝၢၼ်ႈၼွင်ယူႇၼၼ်ႉ။ ဢေႃႈ ဢိူင်ႇဝၢၼ်ႈၼွင် ၸႂ်ႈပီႈၼွင်ႉယၢင်းၼေႃႈ။ ၶႃႈတႄႉ ဢမ်ႇၸႂ်ႈယၢင်းၶႃႈ ၶႃႈပဵၼ်တႆး ဢၼ်ၶဝ်တႄႉပဵၼ်ယၢင်းဢေႃႈ။ ဢေႃႈ ပဵၼ်ယၢင်းၼမ်ႉၸၢင်ၼေႃႈ။ ဢေႃႈ ယၢင်းတၢင်းလွႆၵၢပ်ႇၼႆဝႃႇ။ လီ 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 ပဵၼ်ႁၢင်ႈႁၵ်ႉၵၼ် မႅတ်ႉတႃႇယူႇလူၺ်ႈၵၼ်လႃႈၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်။ ယဝ်ႉ ဝၼ်းၼၼ်ႉ ပေႃးပဵၼ်လႆႈ ပေႃးၶဝ်ပဵၼ်လႆႈၵေႃႈ တႆႈတဵၼ်းပၼ်လုၵ်ႈဢွၼ်ႇႁေၸုမ်ႈၼႃႇ။ ဢေႃႈၶႃႈ။ 26 လႆႈဝၼ်းထီႉ 1 ၼႆၼေႃႈ။ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ဢေႃႈ မႂ်ႇသုင်မိူၼ်ၵၼ်ၶႃႈ။ တူၺ်းလူး ပိူၼ်ႈမီးၸူးမိူၼ်ပီႈ ပီႈမီးၸူးမိူၼ်ပိူၼ်ႈ ၸၢႆးပႄႉမႃးၵႅၼ်ႇဢၢႆၵူၼ်း။ ပိူၼ်ႈမီးၸူးၶွတ်ႇပၵ်းလဵမ်ႈၽၼ်း ဢမ်ႇၸၢၼ်ႇထိုင်မိုဝ်ႉဝၼ်းယဝ်ႉ ပွင်တေပဵၼ်ၼႃႈႁိူၼ်းမူၼ်း။ ၸၢႆးသၢမ်မီးၸူးသူၼ်း မုၵ်ႉၽိုၼ်မုၵ်ႉၽႆး မႆႈႁူမ်ႈသႂ်ႇ ပၼ်ႁႂ်ႈၸၢႆးလႄႈဢၢႆႈပိူၼ်ႈၵူၼ်းၼမ် ပၼ်ႁႂ်ႈၸၢႆးလႄႈဢၢႆႈပိူၼ်ႈၵူၼ်းၼမ်ၼေႃႈပီႈ။ ၽူႈဢမ်ႇႁၵ်ႉႁဝ်း ၼွင်ႉၵဝ်လဵၼ်ႈႁဵတ်းသင်လႃႇၼႆ ဝႆႉပွႆႇပဵၼ်ၸၢႆးလႄႈ တူၵ်းမုင်ႈပႆသုမ်ႁုမ်မႆႈ။ ၸၢႆးပီႈတီႈၸႂ်ဢၼ်ၸိုဝ်ႈသိူဝ်း ႁူဝ်ၸႂ်ၸၢႆးယိင်းသၢဝ်ၽႃႇဢဝ်မိူဝ်း တေႁႂ်ႈၸၢႆးပီႈယိင်းမၼ်း ၸဝ်ႈလွင်းတူၼ်သီႇထႃႇရႃႇတေႃႇ ၼမ်ႉပၼ်ႇၼမ်ႉဝိုၼ်း ႁူဝ်ၶိုၼ်ႈၶွမ်ႈၺႃးၵၼ်ယူႇၼေႃႈ။ ပေႃးဝႃႈထိုင်လႄႈ သူတေလႆႈၶိုၼ်းမႆႈမိူၼ်ယိူင်ႈၸၢႆးယူႇ။ သင်ပဵၼ်မေႃ မေႃၵေႃႈ သမ်ႉပေႃးႁူင်ယဝ်ႉ သင်ပဵၼ်မႃးၵေႃႈ ၼႂ်းမၼ်းပေႃးၼဝ်ႈ ၵဝ်တေပႆမွင်း မီးလွင်ႈသင်။ မၢၵ်ႇဢၼ်ႁူင်ၼၼ်ႉ ႁူမၼ်းၼဝ်ႈယဝ်ႉ၊ မွၵ်ႇဢၼ်ႁူင်ၼၼ်ႉ ႁူမၼ်းႁႅင်ႈၵဵဝ်ႇယဝ်ႉ။ ထၢမ်ႁႃယူႇၵေႃႈ ၵွမ်ႉပေႃးလႆႈမႆႈ၊ ၶႂ်ႈလႆႈယူႇၵေႃႈ ၵွမ်ႉၵူၺ်းၸႂ်ၸႂ်။ ၽႂ်လီသမ်ႉမႃး ဢီးလူမႃးႁူႉ။ ဢေႃႈၶႃႈ ၸူမ်းၸွမ်းၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ၊ မွင်တီႈမွင်တၢင်းၵေႃႈ ၸိူဝ်းၸႃႉႁႂ်ႈတၢင်ႇၸိုဝ်ႈလုၵ်ႈဢွၼ်ႇၵေႃႈ ပႂ်ႉဢိတ်းၼိုင်ႈၶႃႈ၊ မၼ်းၼမ်ၼႃႇ ၵူႈမိူဝ်ႈၵူႈဝၼ်းၼႆႉ ၽိူဝ်ႇၽိူဝ်ႇတေတွၵ်ႇလႆႈ ၸွမ်းလိူၼ်မႂ်ႇလိူၼ်လွင်ႈ ဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ထႅင်ႈၼေႃႈ။ ၸႂ်ၵတ်းၸႂ်ယဵၼ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ၸူမ်းတႄႉတႄႉၶႃႈ တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းလႄႈ လႆႈတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ပၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ထွင်ပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပဵၼ်ၽူႈၶႅၼ်ႇလူင်ႉလႅၼ်ႇသေလႄႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ပုၼ်ႈၽွၼ်း ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇ ၼႃႈၵၢၼ်ၼႃႈဝၢၼ်ႈၼႃႈမိူင်း ၼႃႈႁိူၼ်းတႃယေးၼႆၵေႃႈ တင်းၽူဝ်တင်းမေးၵေႃႈ ႁႂ်ႈၸႂ်ႉၶေႃႈသိၼ် ႁႂ်ႈၸႂ်ႉၶေႃႈသမႃႇထိ ႁႂ်ႈၸႂ်ႉၶေႃႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ မေႃၶျေႃႉယွမ်းႁၵ်ႉၵၼ်ၵေႃႈ မဵတ်ႉတႃႇယူႇလူၺ်ႈၵၼ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ဢေႃႈ မိူဝ်ႈၽုၵ်ႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႉၸေႃႇတီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေးၼၼ်ႉၶႃႈ။ မိူင်းတူၼ်ႈ မိူင်းဝႃႈ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵႅဝ်ႈ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်း တီႈ 28 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထုၵ်ႇၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 14 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇမၼေႃးၵမ်ႇ တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်းၵၼ်ၶႃႈ။ ၼႂ်းတၢင်းမိူင်းထႆး ပိူၼ်ႈလိုဝ်ႈၵိုတ်းၵၼ်ၼမ်ၼႃႇ ၶၢဝ်းယၢမ်းလိုဝ်ႈၵိုတ်းၼေႃႈ။ ယဝ်ႉၵေႃႈ မိူင်းတႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈ ယႃႇပေလိုမ်းၼႃႈ တင်းၽူဝ်တင်းမေးၶႃႈ ၶတ်းၸႂ်ၵျိူဝ်းၸႃး ၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵျွင်းလွင်းမွၵ်ႇ ၸွမ်းၵၼ်ၶႃႈ။ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပႃးၵႂႃႇၵၢၼ်ၵႂႃႇၵျွင်းၼေႃႈ။ ၶဝ်ၶႂ်ႈၵႂႃႇၵႅပ်ႉလဵဝ်ၵေႃႈ တၢင်းလီ တီႈၶဝ်ဢမ်ႇၵႂႃႇ။ ပေႃးၶဝ်ၵႂႃႇၵေႃႈ ယႃႇပေလိုမ်း ယႃႇပေၵႂႃႇလၢၵ်ႇၵႂႃႇထႃႉ ၵႂႃႇႁဵတ်းၶီႈတွၵ်ႇၶီႈတမ် ၵႂႃႇလၢၵ်ႇၵၼ် ၼႂ်းၵၢၼ်ၼႂ်းၵျွင်း ၵႄႈၵၢၼ်ၵူၼ်းၼမ် ယႃႇပေလႆႈပဵၼ်ၼႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ႁႂ်ႈမီးတၢင်းယဵၼ်ႇငႄႈ ၵူမ်ႈၵွမ်းၼွမ်းဝႆႈ ၶေႃႈယွၼ်းသူးၼၼ်ႉၵေႃႈ တေဢမ်ႇလႆႈဝႃႈႁင်းၽႂ် ဢမ်ႇလႆႈသေႇၼေႇယႃႇတဝ်ႇၵဝ်ႇ ဢမ်ႇပဵၼ်ၵႂၢမ်းၵိၼ်လႃႇထႃႇႁင်းၽႂ် တေပဵၼ်ပုၼ်ႈၽွၼ်းလီၶႃႈၼေႃႈ။ မိူဝ်ႈဝၼ်းၶဝ်ႈဝႃႇ ၶႅမ်ႉလီၼႃႇ ပွၵ်ႉတႃႇႁူး ဝၼ်းပုတ်ႉ တီႈ 29 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းဢင်ႇၵႃႇ တီႈ 28 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး လိူၼ် 8 တုတိယမႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူးသဝေႇတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်းၼွမ်းဝႆႈလႆႈၶႃႈ။ လိူၼ် 8 ပဵၼ်လိူၼ်မႃႉၶၢမ်ႇ ၵူၼ်းဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်လူင်းမိုဝ်းႁဵတ်းႁႅၵ်ႈၶႃႈၼေႃႈ။ ၵူၺ်းၼႃႇ ၵူၼ်းဝၼ်းဢင်ႇၵႃႇ တေတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၼႂ်းလိူၼ် 8 တႆႈလႆႈလီၶႃႈ။ မိူၼ်ၼင်ႇတီႈၶဝ်ဝႃႈ ဝၼ်းတီႈ 29 ၼႆႉၼေႃႈ။ ယဝ်ႉၵေႃႈ ဝၼ်းၶဝ်ႈဝႃႇ ၼႂ်းလေႃးၵုတ်ႉတရႃႇ ဝၼ်းၵျႃႇသပတေး ဝၼ်းၽတ်း တီႈ 30 8 တုတိယ လွင်ႈ 1 ၶမ်ႈ ၶႅမ်ႉလီၼႃႇၶႃႈ သွင်ဝၼ်းၼႆႉၼေႃႈ။ မိူဝ်ႈၽုၵ်ႈၼၼ်ႉ ၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ ယဝ်ႉၵေႃႈ တၢင်းတေဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတီႈၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉ ၶၢမ်ႇသၢင်ႇၺၢပ်ႈၸၢင်း ၶႃႈၶွၼ်ႇၽႂ်ပၢႆ ႁွင်ႉၶွၼ်ႇၶွၼ်ႇပႆမႃး ၽီၵိၼ်မူပႃ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇမႅတ်ႈမၢၼ်ႇ ဢမ်ႇလီတေၸႃႉ ႁႅၵ်ႇလူင်းၼႃႈၵၢၼ်မႂ်ႇပႃၼေႃႈ။ ၸိူဝ်းၸႃႉၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵၼ် ဝၼ်းမိူဝ်ႈၽုၵ်ႈၵေႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ၵဵဝ်ႇၸႃႉႁႂ်ႈလႆႈၵူဝ်းၵႂၢႆႇတႆႈၵၼ်။ ပွၵ်ႈတေႃႇႁူး ဝၼ်းပုတ်ႉ တီႈ 29 လိူၼ် 8 တုတိယမူၼ်း ဝၼ်းၶဝ်ႈဝႃႇ ၶႅမ်ႉလီၼႃႇ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶဝ် မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ မီးၵႃႇယ ဝၸီႇ မၼေႃးၵမ်ႇ တင်းမူတ်းတင်းသႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းၺႃး တီႈလႆႈၵဵဝ်ႇၸႃႉၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်ႉ ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ၵုင်ႇၵုၼ်းမုၼ်ငဝ်း ၶေႃႈသူးယွၼ်း ၶေႃႈသူးတွင်း ဢထိထၢၼ်ႇ တီႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ လႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး ၶႂ်ႈလႆႈတၢင်းမၢၵ်ႈမီး ၸီးပွႆးယေး ၶႂ်ႈလႆႈၽူဝ်မေးတီႈလီလီ လုၵ်ႈလၢင်းတီႈလီလီ ပေႃႈမႄႈတီႈလီလီ ၼႃႈၵၢၼ်တီႈလီလီ ပေႃႈလဵင်ႉမႄႈလဵင်ႉတီႈလီလီၼႆၵေႃႈ ၶႅၼ်းတေႃႈ တၢင်းၶီၼၼ်ႉႁႂ်ႈယၢၼ် တၢင်းၽၢၼ်ၼၼ်ႉႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈႁႂ်ႈပီႈၼွင်ႉတႆး လႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈႁႂ်ႈပီႈၼွင်ႉတႆး ႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈသေလႄႈ လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇၼၼ်ႉ ၸဵဝ်းယၢၼ် တၢင်းၽၢတ်ႇၼၼ်ႉ ၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီၼၼ်ႉ ၸဵဝ်းၶွႆႈၸွႆႈႁႂ်ႈပီႈၼွင်ႉတႆး လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽၢၼ်လိပ်းၼႆႉၼၼ်ႉႁၢႆဢိူၺ်း ၽၢတ်ႇတၢႆၼႆႉ ၶူပ်းမိူဝ်းလိုမ်းၵေႃႈတေလိုမ်း။ ဢူတ်းၵႃႈမွၼ်းတီႈတၢင်းၼွၼ်း ၶိုၵ်ႉလႆႈယူႇႁူမ်ႈၸွမ်းၵၼ်ၼႆၵေႃႈ ၵေႃႈၸၢႆးတေတိုဝ်းၶႃႈယူႇ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၼ်ၽေးၸႂ် တီႈယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႈၸႂ်လႆႈ လႆႈမႃးၵူႈၸႂ်ပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်ဢွၼ်ဢိူၺ်း ႁၵ်ႉၵၼ်မႃးလႄႈ သၢင်ႈတီႈပႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉၸႂ်ပွႆႇပႅတ်ႈၸႂ်ယဝ်ႉ။